မႂ်ႇသုင် ပီႈၼွင်ႉပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၢၵ်ႈယဵမ်ႈပၼ်ႁႅင်း ငဝ်းလၢႆးသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ၵူၼ်းမိူင်းတူၼ်ႈတီး ႁူမ်ႈၵၼ်တုၵ်းယွၼ်း ႁႂ်ႈလႆႈၸတ်းႁဵတ်းပၢင်ပွႆးလိူၼ် 12 ပွႆးပွႆႇႁူင်းၾႆးမီႇမိူင်းၵဝ်ႇ။ လူတ်ႉၵႃးၵူၼ်းမိူင်းၺႃးၽဝ် ၸုမ်းယိပ်းၵွင်ႈၵၢင်ႇတင်းသွင်ၾၢႆႇ ဢမ်ႇယွမ်းႁပ်ႉ။ ၵူၼ်းမိူင်းတူၼ်ႈတီး ၸိူဝ်းယူႇပွတ်းတႅမ်ႇ မႆႈၸႂ်ၵူဝ်ၼမ်ႉထူမ်ႈ ပေႃးၾူၼ်တူၵ်းႁႃႈယႂ်ႇ ၸိူင်ႉၸိူဝ်းၼႆႉၶႃႈဢေႃႈ။ ၸုမ်းႁဵတ်းႁူင်းၾႆးမိၼ်လႄႈ ၵူၼ်းမိူင်းတူၼ်ႈတီး ႁူမ်ႈၵၼ်လူင်းလၢႆးမိုဝ်း ယိုၼ်ႈလိၵ်ႈတုၵ်းယွၼ်းထိုင်လူင်ပွင်ၸိုင်ႈမိူင်းတႆး ႁႂ်ႈလႆႈၸတ်းႁဵတ်းပွႆးၶိုၼ်းမိူၼ်ၵဝ်ႇ ဢၼ်ယၢမ်ႈႁဵတ်းမႃး 10 ဝၼ်း။ ယူႇတီႈၸုမ်းလူင်ပွင်ၸိုင်ႈမိူင်းတႆး ဢုပ်ႇၵုမ်ၵၼ်လွင်ႈပၢင်ပွႆးႁူင်းၾႆးမိၼ် မိူဝ်ႈဝၼ်းထီႉ 3 လိူၼ်သႅပ်ႇထႅမ်ႇပႃႇ လႆႈၸႂ်တူၵ်းလူင်းမၵ်းမၼ်ႈဝႃႈ တေလုတ်းယွမ်းဝၼ်းၼိုင်ႈ တႃႇၸတ်းႁဵတ်းပွႆးလိူၼ် 12 ႁိုဝ် ပွႆးပွႆႇႁူင်းၾႆးမိၼ်ၼႆႉ ယွၼ်ႉပၢင်တိုၵ်းပွတ်းႁွင်ႇၼႆၶႃႈ။ ယွၼ်ႉၼၼ် ပၢင်ပွႆးပီၼႆႉ တေၸတ်းႁဵတ်း 8 ၶိုၼ်း 9 ဝၼ်းၵူၺ်း တင်ႈတႄႇဝၼ်းထီႉ 4 တေႃႇထိုင်ဝၼ်းထီႉ 12 လိူၼ်ၼူဝ်ႇဝႅမ်ႇပႃႇ။ ၵဵဝ်ႇၵပ်းလွင်ႈၼႆႉ ယူႇတီႈၸုမ်းႁဵတ်းႁူင်းၾႆးမိၼ်လႄႈ ၵူၼ်းဝဵင်းတူၼ်ႈတီးၶဝ် ဢုပ်ႇဢူဝ်းၵၼ်သေ ယိုၼ်ႈလိၵ်ႈတုၵ်းယွၼ်းထိုင် ၸွမ်ၽွင်းလူင်ၸိုင်ႈမိူင်းတႆး တွၵ်ႇတႃႇလိၼ်းထုတ်ႉ တၢင်းလူင်ပွင်ၸိုင်ႈမိူင်းတႆး ႁႂ်ႈလႆႈၸတ်းႁဵတ်းပၼ်ၶိုၼ်းမိူၼ်ၵဝ်ႇ 9 ၶိုၼ်း 10 ဝၼ်း ၼႆႉတၢင်ႇလိၵ်ႈ မိူဝ်ႈဝၼ်းထီႉ 6 လိူၼ်သႅပ်ႇထႅမ်ႇပႃႇ 2019 ၼႆႉ။ က ကျွန်တော်တို့ ဟိုကတော့ စိတ်နှစ်ချက်ကတော့ ဒီပွဲတော်ကို ကျွန်တော်တို့ ခါတိုင်းနှစ်တွေလိုပဲ 9 ည 10 ရက် ကျင်းပပေးဖို့ အကြောင်းပေါ့နော်။ ကျင်းပပေးဖို့ကိစ္စ အဲ့ဒီဟာပဲ ဆွေးနွေးတာပါ။ ဢေႃႈၶႃႈ ဢၼ်ႁဝ်းၶႃႈဢုပ်ႇၵၼ်ၵႂႃႇၵေႃႈ တႃႇတေတုၵ်းယွၼ်းၶိုၼ်း ႁႂ်ႈလႆႈ 9 ဝၼ်း 10 ၶိုၼ်းၶႃႈဢေႃႈ။ သင်ဝႃႈဢမ်ႇလိူဝ်ပၼ်ဝၼ်းမၼ်းသေ တေလုတ်းပႅတ်ႈ 1 ဝၼ်းၼႆ တေမီးလွင်ႈယၢပ်ႇၽိုတ်ႇ တႃႇၵၢၼ်ပွႆႇႁူင်းၾႆးမိၼ်ႁဝ်းၶႃႈဢေႃႈ။ လိူဝ်ၼၼ်ႉ လွင်ႈတေႃႉၵႂႃႇတေႃႉမႃး လွင်ႈဝၢင်းၽႅၼ်ၸိူဝ်းၼႆႉၵေႃႈ တေမီးလွင်ႈၶၼ်ၸႂ်ၶႃႈဢေႃႈ။ ယွၼ်ႉၼၼ် ႁဝ်းၶႃႈတုၵ်းယွၼ်းၶိုၼ်း ႁႂ်ႈၶိုၼ်းႁဵတ်းပၼ် 10 ဝၼ်း မိူၼ်ပီၵၢႆၼႆၶႃႈဢေႃႈ။ အများကြီး အခက်အခဲကြုံနိုင်တယ်ခင်ဗျ။ အဲ့ဒါကြောင့်မို့ ကျွန်တော်တို့က ဒီအရင်နှစ်တွေလိုပဲ 10 ရက် ကျင်းပပေးဖို့ ကျွန်တော် တင်ပြတောင်းဆိုမှာပါ။ ၾၢႆႇႁၢင်ႈႁႅၼ်းႁူင်းၾႆးမိၼ်ၶဝ် ႁၼ်ထိုင်ဝႃႈ ပီၼႆႉ ႁူင်းၾႆးမိၼ် လႅပ်ႈတေမီးၼမ်လိူဝ်ပီၵၢႆၼႆလႄႈ ၸင်ႇလႆႈတုၵ်းယွၼ်းၵႂႃႇ။ ၼႂ်းၽိုၼ်လိၵ်ႈတုၵ်းယွၼ်းၼၼ်ႉ တႅမ်ႈဝႆႉဝႃႈ သင်ဝႃႈလုတ်းယွမ်းဝၼ်းႁဵတ်းပၢင်ပွႆးၼႆၸိုင် တေတုမ်ႉတိူဝ်ႉၵူၼ်းၵႃႉၶၢႆၶူဝ်းၶွင်ၼႂ်းပွႆး၊ ပိူင်လူင်တေတုမ်ႉတိူဝ်ႉပႃး ၵၢၼ်ပၢႆးမၢၵ်ႈမီးၸႄႈမိူင်း ၵၢၼ်တွင်ႈတဵဝ်းဢႅဝ်ႇယဵမ်ႈ။ ပေႃးပွႆႇႁူင်းၾႆးမိၼ်ဝၼ်းလဵဝ်ၵၼ် လၢႆသိပ်းလုၵ်ႈၼႆ ၵူဝ်ပဵၼ်ၽေးတွၼ်ႈတႃႇၵူၼ်းမႃးၶဝ်ႈပွႆးၸိူဝ်းၼႆႉၵေႃႈပႃးၼႆၶႃႈ။ ကျွန်တော်က ပွဲထဲမှာ မီးမှန်တစ်လုံးလွှတ်တယ်ဆိုတာ လုပ်ငန်းစဉ်အဆင့်ဆင့် သွားရတာ။ မီးလုပ်ငန်းအဆင့်ဆင့် သွားရတာဆိုတာကျတော့ ဟို ပေႃးတေပွႆႇႁူင်းၾႆးမိၼ်ၼိုင်ႈလုၵ်ႈၼႆ တေလႆႈႁဵတ်းၵႂႃႇၸွမ်းၶၵ်ႉတွၼ်ႈမၼ်းၶႃႈဢေႃႈ။ ယွၼ်ႉပဵၼ်ၶၵ်ႉပဵၼ်တွၼ်ႈလႄႈ ပေႃးႁူင်းၾႆးမိၼ်ၵေႃႈၼမ် ႁဝ်းၶႃႈၵေႃႈလႆႈႁိမ်ၶၢဝ်းယၢမ်း ပွႆႇႁိပ်ႈပွႆႇၼႅတ်ႈၼႆ ၽေးၵေႃႈတေၼမ်ၶႃႈ။ ယွၼ်ႉၸိူင်ႉၼႆသေ ၽေးၵိုင်ႉၵၢင်ႉၵေႃႈတေၼမ် ဢၼ်လႆႈၶၢမ်ႇတၢမ်ႇမၼ်းၵေႃႈ တေပဵၼ်ၵူၼ်းမိူင်းႁဝ်းၵူၺ်းၶႃႈ။ ၵဵဝ်ႇၵပ်းလွင်ႈၸိူဝ်းၼႆႉသေ ႁဝ်းၶႃႈတေတၢင်ႇလၢတ်ႈၼႄတင်းမူတ်းၶႃႈဢေႃႈ။ ဟိုဟာ တင်ပြမှာပါ။ ပၢင်ပွႆးႁူင်းၾႆးမိၼ် တီႈတူၼ်ႈတီးၼႆႉ ၸတ်းႁဵတ်းမႃး 10 ဝၼ်းၵူႈပီ။ မိူဝ်ႈပီ 2014 ၼၼ်ႉ ယွၼ်ႉၾိင်ႈၾႃႉရႃႇသီႇလႄႈ ႁူင်းၾႆးမိၼ် ဢၼ်ဢမ်ႇတၼ်းလႆႈပွႆႇ မီးယူႇ 40 လုၵ်ႈ။ ယွၼ်ႉၼၼ် လႆႈသဵင်ႈငိုၼ်းတွင်း လႆႈလူႉသုမ်းတင်းၼမ်ၼႆၶႃႈဢေႃႈ။